ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ ၵေႃႈမီးၶၢဝ်ႇငၢဝ်းယူႇ သွင်လွင်ႈသွင်တၢင်းၼႆ ၶႂ်ႈမႃးတွင်ႈတၵ်ႉပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ ၶၢဝ်ႇငၢဝ်းဢၼ်ထီႉၼိုင်ႈတႄႉၵေႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၶႃႈၼေႃႈ ယူႇၶရဵၼ်းၵေႃႈ တိုၵ်းရတ်ႉသျႃးၶႃႈၼေႃႈ မိူင်းလဵၵ်ႉလဵၵ်ႉဢွၼ်ႇ တိုၵ်းမိူင်းမႁႃႇဢမ်းၼၢတ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းရတ်ႉသျႃးၼႆႉၵေႃႈ လႆႈဝႃႈၶႂ်ႈယၢပ်ႇၵိၼ်းၶိၼ်ၸႂ်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ယူႇၶရဵၼ်းၶဝ်မေႃႁဵတ်း တရူၼ်း ဢၼ်တီႈမိၼ်လႆႈ 2,000 ၵီႇလူဝ်ႇၶႃႈၼေႃႈ 2,000 ၵီႇလူဝ်ႇ ၸိုဝ်ႈႁွင်ႉဝႃႈ ၾလမိင်ႇၵူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တင်းမၢၵ်ႇၶီႇပၼႃးဝုတ်ႉၼႆၶႃႈၼေႃႈ။ ၶီႇပၼႃးဝုတ်ႉၵေႃႈ ၶဝ်မေႃႁဵတ်းယဝ်ႉၼႆ မိူဝ်ႈၵူႈပွၵ်ႈၼႆႉ ယူႇၶရဵၼ်းၼႆႉ တရူၼ်းၵေႃႈ ၶဝ်ဢမ်ႇမေႃႁဵတ်းၶႃႈၼေႃႈ။ မၢၵ်ႇၶီႇပၼႃးဝုတ်ႉၵေႃႈ ဢမ်ႇမေႃႁဵတ်းၶႃႈၼေႃႈ။ ၶဝ်လႆႈသိုဝ်ႉတီႈမိူင်းရတ်ႉသျႃးၶဝ် မိူင်းၾရင်ႇသဵတ်ႈၶဝ် ဢင်းၵိတ်ႉၶဝ် မိူင်းဢမေႇရိၵၢၼ်ႇၶဝ်ၵူၺ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းယူႇၶရဵၼ်းၼႆႉ ယူႇပဵၼ်ၵၢင်ၼႆၶႃႈၼေႃႈ ယူႇပဵၼ်ၵၢင် ဢမ်ႇပႃးၽၢႆႇရတ်ႉသျႃး ဢမ်ႇပႃးၽၢႆႇမိူင်းယူးရူပ်ႉၼႆၶႃႈၼေႃႈ ယူႇပဵၼ်ၵၢင်။ ပေႃးဝႃႈတေပႃးၵႃႈ ပႃးၸႂ်ယူႇၽၢႆႇမိူင်းယူးရူပ်ႉ သမ်ႉတေဢမ်ႇမႅၼ်ႈရတ်ႉသျႃးၶႃႈၼေႃႈ။ ပေႃးဝႃႈတေပႃးၸႂ်ယူႇၽၢႆႇမိူင်းရတ်ႉသျႃး ၸပ်းၽၢၵ်ႇတင်းမိူင်းရတ်ႉသျႃး သမ်ႉတေဢမ်ႇမႅၼ်ႈယူးရူပ်ႉၼႆ ႁဵတ်းႁႂ်ႈမိူင်းယူႇၶရဵၼ်းၼႆႉၵေႃႈ ယူႇယၢပ်ႇၵိၼ်းၶၢၼ်ၸႂ်မႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ၶဝ်ၵေႃႈလႆႈလွတ်ႈလႅဝ်းၵွၼ်းၶေႃမႃး မိူဝ်ႈ 1989 ၼႆၶႃႈၼေႃႈ။ မိူဝ်ႈၽွင်းသူဝ်ႇဝီႇယႅတ်ႉ လူမ်ႉလလၢႆးၵႂႃႇ လူမ်ႉသလၢႆၵႂႃႇၼႆၶႃႈၼေႃႈ။ မိူဝ်ႈၽွင်းမိူင်းႁူမ်ႈတုမ်သူဝ်ႇဝီႇယႅတ်ႉတႅၵ်ႇၵႂႃႇၼၼ်ႉၶႃႈၼႃႇ မိူင်းယူႇၶရဵၼ်းၵေႃႈ ၸင်ႇၵွႆႈလႆႈၽၢတ်ႇဢွၵ်ႇမႃးတီႈၼႂ်းမိူင်းသူဝ်ႇဝီႇယႅတ်ႉၶႃႈၼေႃႈ။ မိူင်းသူဝ်ႇဝီႇယႅတ်ႉၼႆႉၵေႃႈ ၵႂၢင်ႈယႂ်ႇၽႆးသၢၼ်ၶႃႈၼေႃႈ။ တႅၵ်ႇၵႂႃႇပဵၼ် 15 မိူင်းၶႃႈၼေႃႈ။ မိူင်းရတ်ႉသျႃး မိူင်းပႄႇလႃႇရုတ်ႉ မိူင်းယူႇၶရဵၼ်းၶႃႈၼေႃႈ။ မိူင်းပႃႇၵိတ်ႉသတၢၼ်ႇ ၸိူဝ်းၼႆႉၶႃႈၼေႃႈ၊ ဢူႇပႄႇၵိတ်ႉသတၢၼ်ႇ ၼႆၸိူဝ်းၼႆႉၶႃႈၼေႃႈ၊ မိူင်းမေႃႇတူဝ်ႇဝႃႇၶဝ် ၸိူဝ်းၼႆႉၶႃႈၼေႃႈ၊ မီးပဵၼ် 15 မိူင်းၶႃႈၼေႃႈ။ ၵူၺ်းၵႃႈ မိူင်းယူႇၶရဵၼ်းၼႆႉ လႅၼ်လိၼ်ၶဝ် တိတ်းၸပ်းၵၼ်တင်းရတ်ႉသျႃးၼႆႉ မၼ်းယၢဝ်းၼႃႇၶႃႈၼေႃႈ။ ပဵၼ် 1,300 ၵီႇလူဝ်ႇၵမ်းလဵဝ်ၶႃႈၼေႃႈ။ ၸပ်းၵၼ်ၼႆႉ ၵႂၢင်ႈယႂ်ႇႁႅင်းၼႃႇဢႃးလႃးၶႃႈၼေႃႈ။ ယဝ်ႉၵေႃႈ ယူႇၶရဵၼ်းၼႆႉ မိူဝ်ႈၽွင်းၶဝ်လႆႈတႅၵ်ႇယႅၵ်ႈတူဝ်ဢွၵ်ႇၵႂႃႇပဵၼ်မိူင်းႁင်းၵူၺ်းၶဝ်ၼႆႉၼႆ ၼိဝ်ႇၶလီးယႃးၵေႃႈ ယူႇတီႈၼႂ်းမိူင်းၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူင်းၾႆးၾႃႉ ၸႄႇၼူဝ်ႇပီႇၼႆႉၵေႃႈ ယူႇတီႈၼႂ်းမိူင်းၶဝ်ၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ တၢင်းဢမေႇရိၵၢၼ်ႇၶဝ်ၶႃႈၼေႃႈ ႁႂ်ႈပူတ်းပႅတ်ႈၼိဝ်ႇၶလီးယႃးၼႆၶႃႈၼေႃႈ။ ၼိဝ်ႇၶလီးယႃးၼႆႉ ဢမ်ႇၶႂ်ႈႁႂ်ႈမၼ်းၽႄႈ ၼိူဝ်ၵမ်ႇၽႃႇ မၼ်းဢၼ်တရၢႆးၼႆၶႃႈၼေႃႈ။ မၼ်းမီးၵွင်ႈမီးႁႅၼ်ႇၶႃႈၼေႃႈ ႁဵတ်းႁႂ်ႈ ပေႃးဝႃႈမၼ်းပွႆႇသႂ်ႇပိူၼ်ႈၼႆ ႁဵတ်းႁႂ်ႈၵူၼ်းၼႆႉတၢႆၵႂႃႇ ဢၼ်မိုၼ်ႇဢၼ်သႅၼ်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇမႃးပွႆႇသႂ်ႇတီႈမိူင်းၵျႃႇပၢၼ်ႇၶႃႈၼေႃႈ ႁီႇရူဝ်ႇသျီးမႃး လႄႈ ၼႃႇၼႃႇသႃႇၵီႇ ၸူဝ်ႈၵႃႈႁဵတ်းယဝ်ႉ ၼိဝ်ႇၶလီးယႃးၼႆႉ ဢၼ်လႆႈပွႆႇတူၺ်းၼႆႉ မီးသွင်ပွၵ်ႈၵူၺ်းၼႆၶႃႈၼေႃႈ။ ဢၼ်တီႈလိူဝ်ၼႆႉ ၶဝ်ႁဵတ်းယဝ်ႉ ၶဝ်ၸၢမ်းတူၺ်းလၢႆလၢႆၵူၺ်းၶႃႈ။ ဢမေႇရိၵၢၼ်ႇၶဝ်ၵေႃႈၸၢမ်းတူၺ်း ရတ်ႉသျႃးၵေႃႈၸၢမ်းတူၺ်း ၶႄႇၵေႃႈၸၢမ်းတူၺ်းၶႃႈၼေႃႈ။ ႁႂ်ႈပေႃးဝႃႈ ဢဝ်ၵႂႃႇပွႆႇသႂ်ႇဝၢၼ်ႈသႂ်ႇမိူင်း ယိုဝ်းၵူၼ်းၼႆႉ မီးသွင်ပွၵ်ႈၼၼ်ႉၵူၺ်းၼႆၶႃႈၼေႃႈ။ လင်ၸၢၵ်ႇသွင်ပွၵ်ႈၼၼ်ႉမႃးၼႆႉ ဢမ်ႇမီးၶႃႈ။ ဢမ်ႇမီးသေတႃႉ ပေႃးဝႃႈ မိူဝ်ႈၶဝ်ထူတ်းလွင်းၶႃႈၼေႃႈ ထူတ်းလွင်းၵေႃႈ ပွင်ႇဝႃႈ ၸၢမ်းတူၺ်းၶႃႈၼေႃႈ။ ၵမ်ႈၽွင်ႈၼႆႉ ရတ်ႉသျႃးၶဝ်မႃးၸၢမ်းတူၺ်း မၢၵ်ႇၼိဝ်ႇၶလီးယႃးၼႆၶႃႈၼေႃႈ။ ၵူၼ်းဢၼ်တီႈယူႇၵႆႁၢင်ႇ မွၵ်ႈ 50 ၵီႇလူဝ်ႇၼႆၵွၼ်ႇၶႃႈၼႃႇ မွၵ်ႈ 30 လၵ်းၼႆႉ ပႂ်ႉတူၺ်း ၾႆးမၼ်းပဵဝ်ၶိုၼ်ႈၵွၼ်ႇၼႆၶႃႈၼႃႇ။ တၢင်းၺႃးဢၢႆၼိဝ်ႇၶလီးယႃးၼႆႉ ႁုပ်ႈၸွမ်းၼႃႈၸွမ်းသင်ၸိူဝ်းၼႆႉ ၶႅမ်ႉၵေႃႈမီးၶႃႈၼေႃႈ ႁုပ်ႈၸွမ်းၵွင်ႈလင်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ပဵၼ်ယေႃးၵႃႇၽိဝ်ၼင်လႄႈ ယဵၼ်းပဵၼ်ယေႃးၵႃႇမရဵင်း ၵိၼ်သႃႇၵႂႃႇ တၢႆၵႂႃႇၵေႃႈ မီးတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵွင်ႈမၼ်းၼႆႉ ႁၢႆႉႁႅင်းၼႃႇၼႆ ဢမေႇရိၵၢၼ်ႇၶဝ်ၵေႃႈ တင်းရတ်ႉသျႃးၶဝ်ၸိူဝ်းၼႆႉၶႃႈၼေႃႈ မႃးတူၵ်းလူင်းၵၼ်ဝႃႈ ၾႆးတေဢမ်ႇလႆႈထူတ်းလွင်းၼိဝ်ႇၶလီးယႃးယဝ်ႉၼႆၶႃႈၼေႃႈ။ ၸဵမ်မိူဝ်ႈပီ 1986 ၶႃႈၼေႃႈ။ ဝၢႆးႁဵတ်းၼၼ်မႃးၼႆ ယူႇၶရဵၼ်းၵေႃႈ ဢမေႇရိၵၢၼ်ႇၶဝ် ၸႂ်ႉပူတ်းပႅတ်ႈၼိဝ်ႇၶလီးယႃးၶွင်ယူႇၶရဵၼ်းၶႃႈၼေႃႈ။ ၵမ်းၼႆႉ ယဝ်ႉၵေႃႈ ရတ်ႉသျႃးၶဝ်ၵေႃႈ မႃးပူတ်းဢဝ်မိူဝ်းၵႂႃႇ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ ဢမ်ႇမီးၵွင်ႈမီးႁႅၼ်ႇသင်၊ ရတ်ႉသျႃးၶႂ်ႈထၢင်ႇလဵၵ်ႉၸိူင်ႉႁိုဝ်ၵေႃႈလႆႈ၊ ၶႂ်ႈမိပ်ႇၶႂ်ႈငႅၼ်းမိူဝ်ႈလႂ်ၵေႃႈလႆႈ ၼၼ်ႉၶႃႈၼႃႇ။ ႁဵတ်းၼၼ်ဝႃႈ ယူႇၶရဵၼ်းၼႆႉၵေႃႈ ၺႃးတင်းရတ်ႉသျႃးၶဝ် တဵၵ်းတဵင်ပေႉၵိၼ်မႃးၶႃႈၼေႃႈ ပၢၼ်သိုပ်ႇပၢၼ်ၵဝ်ႇၶႃႈၼႃႇ။ ယဝ်ႉၵေႃႈ လူင်ပွင်ၸိုင်ႈၶဝ်ၵေႃႈ လႆႈဢွၼ်ႇဢႄတေႃႇရတ်ႉသျႃးၼႃႇၶႃႈၼေႃႈ။ ၽိူဝ်ႇထိုင်မႃး မိူဝ်ႈၶဝ်တႅၵ်ႇယႅၵ်ႈတူဝ်ဢွၵ်ႇၵႂႃႇၼႆႉၼႆ လႅမ်ၶရၢႆးမေး ဢၼ်ဝႃႈၼၼ်ႉၶႃႈၼႃႇ မၼ်းၵေႃႈတိတ်းၸပ်းမိူင်းယူႇၶရဵၼ်း ၽၢႆႇတၢင်းတႂ်ႈၶႃႈၼေႃႈ။ ၵူၺ်းၵႃႈ တၢင်းမိူင်းရတ်ႉသျႃးတႄႉၵေႃႈ မၼ်းဢမ်ႇတိတ်းၸပ်းၼင်ႇၵဝ်ႇၶႃႈၼေႃႈ။ မၼ်းတေပဵၼ်ၵုၼ်ဢွၼ်ႇဢၼ်ၼိုင်ႈ ၼႂ်းၼမ်ႉပၢင်ႇလၢႆႇၶႃႈၼေႃႈ။ တိတ်းၸပ်းတီႈတၢင်းမိူင်း ၸပေႃးရီးသျႃးၼႆၶႃႈၼေႃႈ။ ယဝ်ႉၵေႃႈ မိူင်းဢၼ်ၼႆႉၵေႃႈ ပဵၼ်ၶွင်သူဝ်ႇဝီႇယႅတ်ႉၶဝ်ၼင်ႇၵဝ်ႇ ၵုၼ်ၶရၢႆးမေးၼႆၶႃႈၼႃႇ။ ၵူၺ်းၵႃႈ ၽိူဝ်ႇဝႃႈ ယူႇၶရဵၼ်းၶဝ် လႆႈမိူင်းၵွၼ်းၶေႃၵႂႃႇယဝ်ႉၼႆ ဢၼ်ပဵၼ်ၸွမ်ပွင်ၸိုင်ႈၶွင်မိူင်းသူဝ်ႇဝီႇယႅတ်ႉၼႆႉၶဝ် ဢဝ်ၶရၢႆးမေးၼႆႉ ဢၢပ်ႈပၼ်ယူႇၶရဵၼ်းၵႂႃႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ယူႇၶရဵၼ်းၼႆႉၵေႃႈ ၵူၼ်းၶဝ်ၼႆႉ ၺႃးတၢမ်ႇသိုၵ်းတၢမ်ႇသိူဝ် တီႈသိုၵ်းသူဝ်ႇဝီႇယႅတ်ႉၶဝ် ႁဵတ်းႁၢႆႉၼႆႉ တၢႆၵႂႃႇၼမ်ၼႃႇၼၼ်ႉၶႃႈၼႃႇ။ ၵေႃႈယုၵ်ႉလႅၼ်လိၼ်ၶရၢႆးမေးၼႆႉ ဢၢပ်ႈပၼ်ယူႇၶရဵၼ်း ဢဝ်သၢႆၼီႈသၢႆသိၼ်ၵေႃႈဝႃႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပူႇတိၼ်ႇၶႃႈၼေႃႈ ဢၼ်ပဵၼ်ၸွမ်ၸိုင်ႈရတ်ႉသျႃး မိူဝ်ႈလဵဝ်ၼႆႉတႄႉၵေႃႈ မၼ်းၵေႃႈ ဢမ်ႇႁၼ်လီၸွမ်းၶႃႈၼေႃႈ။ ယုၵ်ႉၶရၢႆးမေးပၼ်တီႈယူႇၶရဵၼ်းၼႆႉ မၼ်းၵေႃႈၶႂ်ႈလႆႈၶိုၼ်းၶႃႈၼေႃႈ။ ၽိူဝ်ႇထိုင်တီႈပူႇတိၼ်ႇၼႆႉ ၶိုၼ်ႈမႃးပဵၼ်ၸွမ်ၸိုင်ႈယဝ်ႉၼႆ ၵမ်းမႂ်ႇ မၼ်းၵေႃႈလီတေႃႇမိူင်းယူႇၶရဵၼ်းလႄႈ ဢၼ်ပဵၼ်ၸွမ်ၸိုင်ႈယူႇၶရဵၼ်းမိူဝ်ႈပၢၼ်ၼၼ်ႉၵေႃႈ သမ်ႉလီတေႃႇပူႇတိၼ်ႇႁဵတ်းၼႆ။ ၵူၺ်းၵႃႈ ပူႇတိၼ်ႇၼႆႉ လၵ်ႉပွႆႇဢဵၼ်ႁႅင်းသိုၵ်းၶဝ်မႃးဢဝ်တီႈယူႇၼႂ်းမိူင်းၶရၢႆးမေးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶရၢႆးမေးၼႆႉၵေႃႈ မၼ်းတိတ်းၸပ်းပၢင်ႇလၢႆႇလမ်ၶႃႈၼေႃႈ။ တႃႈႁိူဝ်းၼမ်ႉလိုၵ်ႉၵေႃႈ ပဵၼ်တီႈၶရၢႆးမေးၶႃႈၼေႃႈ။ မၼ်းၵေႃႈၶႂ်ႈလႆႈ ဢၼ်ၼႆႉၶႃႈၼေႃႈ ပူႇတိၼ်ႇ မၼ်းၶႂ်ႈၵႃႉၶႂ်ႈၶၢႆတေႃႇ ၼႂ်းၵမ်ႇၽႃႇ မၼ်းၶႂ်ႈလႆႈတႃႈႁိူဝ်းၼမ်ႉလိုၵ်ႉဢၼ်ၼႆႉၶႃႈၼေႃႈ။ ၵေႃႈ မိူဝ်ႈ 2014 ၼႆႉ ပွႆႇဢဵၼ်ႁႅင်းသိုၵ်းၶဝ်မႃး တင်းၼမ်တင်းလၢႆၶႃႈၼေႃႈ။ မႃးယိုတ်းဢဝ်မိူင်းၶရၢႆးမေး လူၺ်ႈတီႈသဵင်ၵွင်ႈဢမ်ႇတႅၵ်ႇသေႁူၺ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်တီႈၵူၼ်းၼႂ်းမိူင်းၶရၢႆးမေးၼႆႉၵေႃႈ ၵမ်ႈၼမ်ၼမ် တေမေႃလၢတ်ႈၵႂၢမ်းရတ်ႉသျႃးၵၼ်ၶႃႈၼေႃႈ။ ၶႂ်ႈမိူၼ်ၸိူင်ႉၼင်ႇတႆးႁဝ်း ယူႇၸမ်မၢၼ်ႈၵေႃႈ သမ်ႉမေႃလၢတ်ႈၵႂၢမ်းမၢၼ်ႈၼၼ်ႉၶႃႈၼႃႇ။ မႃးႁဵတ်းပၸႃးမတိၵၼ်ၼႆႉ ဢဝ်သဵင်ၵၢင်ၸႂ်ၵူၼ်းမိူင်းၼႆႉ ၽႂ်တေယူႇႁူမ်ႈႁွမ်းရတ်ႉသျႃး ၽႂ်တေယူႇႁူမ်ႈႁွမ်းယူႇၶရဵၼ်းၼႆၶႃႈၼေႃႈ။ ရတ်ႉသျႃးၶဝ်ၵေႃႈ မႃးႁဵတ်းပၢင်လိူၵ်ႈတင်ႈၸိူင်ႉၼၼ်။ ၵမ်းၼႆႉ ရတ်ႉသျႃးၶဝ်ၵေႃႈ ပဵၼ်ၵူၼ်းၶူပ်ႉၶုမ်း ဢၼ်တီႈပၢင်လိူၵ်ႈတင်ႈၼၼ်ႉၶႃႈလႄႈၼႃႇ။ ၵေႃႈဝႃႈ ၵူၼ်းတီႈယူႇၸွမ်းရတ်ႉသျႃးၼႆႉ ၼမ်လိူဝ်ဢၼ်ၶႂ်ႈယူႇၸွမ်းယူႇၶရဵၼ်းၼႆ ၶဝ်ၵေႃႈယိုတ်းဢဝ်မိူင်းၶရၢႆးမေးၵႂႃႇၶႃႈၼေႃႈ။ မိူင်းၶရၢႆးမေးၼႆႉ ပဵၼ်မိူင်းႁၢင်ႈလီႁၢင်ႈငၢမ်းၶႃႈၼေႃႈ၊ မိူင်းသူၺ်ငၢမ်း ဢၼ်ပိူၼ်ႈဝႃႈ ၵႂၢမ်းထႆးဝႃႈ မိူင်းသူၺ်ငၢမ်း ပဵၼ်လႅင်ႇထွင်ႈထဵဝ်ႈၼႆ တေပဵၼ်တီႈမိူင်း ၵူၼ်းဢႅဝ်ႇဝၢၼ်ႈလၢဝ်းမိူင်းၶဝ် မႃးလႄႇမႃးၽၵ်ႉၽွၼ်ႇ လိုဝ်ႈႁိူဝ်ႈလိုဝ်ႈၸႂ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းႁၢင်ႈလီၼႃႇ မိူင်းၶရၢႆးမေးၼႆႉၶႃႈၼႃႇ။ မၼ်းယူႇၼႂ်းၵုၼ်ၵၢင်ၼမ်ႉပၢင်ႇလၢႆႇႁေ မီးပၢင်ႇလၢႆႇႁၢတ်ႇသၢႆးႁေ ယဝ်ႉၵေႃႈ မီးတင်း သႅင်ႇလၢၼ်ႉဢႃႁၢၼ်ၵၢၼ်ၵိၼ် ၵူႈၸိူဝ်ႉၵူႈမဵဝ်း ႁၢင်ႈလီႁၢင်ႈငၢမ်း ပဵၼ်ရီႇသွတ်ႉ ပဵၼ်ႁူင်းႁႅမ်း ပဵၼ်တီႈၽၵ်ႉၽွၼ်ႇယွၼ်ႇၸႂ် မိူၼ်ၸိူင်ႉၼင်ႇ ၽူးၵဵတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽင်ႇပထယႃးၶဝ် ႁူဝ်ႁိၼ် ႁၢတ်ႇယႂ်ႇၶဝ် ၸိူဝ်းၼႆႉၶႃႈၼေႃႈ။ မၼ်းမိူၼ်ၸိူင်ႉၼၼ်ၶႃႈ မိူင်းၶရၢႆးမေးၼႆႉၶႃႈၼႃႇ။ ပဵၼ်တီႈႁၢင်ႈလီႁၢင်ႈငၢမ်း သူၺ်ငၢမ်းတီႈၼိုင်ႈ ပဵၼ်တီႈၵူၼ်းၼႂ်းၵမ်ႇၽႃႇ သထေးလူင်ၶဝ် မႃးဢႅဝ်ႇလႄႇလဵၼ်ႈ လိုဝ်ႈသဝ်း လိုဝ်ႈႁိူဝ်ႈလိုဝ်ႈၸႂ်ၼၼ်ႉၶႃႈၼႃႇၼေႃႈ။ ပူႇတိၼ်ႇၵေႃႈ မၢႆတႃဝႆႉ မၢႆၸႂ်ဝႆႉ ၶႂ်ႈလႆႈဢၼ်ၼႆႉၶႃႈၼေႃႈ။ မႃးပီယၢဝ်းၶၢဝ်းႁိုင်ယဝ်ႉၶႃႈၼေႃႈ။ ၽိူဝ်ႇထိုင်ပီ 2014 မႃးၼႆႉ ပူႇတိၼ်ႇၵေႃႈ ပွႆႇဢဵၼ်ႁႅင်းသိုၵ်းၶဝ်မႃး တင်းၼမ်တင်းလၢႆႁေလႄႈ မႃးယိုတ်းဢဝ်မိူင်းၶရၢႆးမေး လူၺ်ႈတီႈသဵင်ၵွင်ႈဢမ်ႇတႅၵ်ႇသေႁူၺ်ႇၶႃႈၼေႃႈ။ မိူဝ်ႈလူင်ပွင်ၸိုင်ႈပၢၼ်ၼၼ်ႉ ပွင်ၸိုင်ႈယူႇၶရဵၼ်းပၢၼ်ၼၼ်ႉၼၼ်ႉ မၼ်းဢွၼ်ႇဢႄၶႃႈၼေႃႈ။ မၼ်းၵေႃႈ ၵၢၼ်သိုၵ်းၵၢၼ်သိူဝ်ၵေႃႈ ဢမ်ႇပေႃးၽိုၵ်းၽွၼ်ႉသင်တႄႉတႄႉ ပွႆႇလူမ်လူမ်လမ်လမ်ႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းတၢင်းယူႇၶရဵၼ်းၵေႃႈ ဢမ်ႇပေႃးၶႂ်ႈမီးပၵ်းပိူင် ဢမ်ႇပေႃးၶႂ်ႈမီးပၵ်းမီးပိူင် လူမ်မီးလူမ်လမ်ႁႂ်ႈၼႆၶႃႈၼေႃႈ။ ၽူႈၼမ်းၵေႃႈ ၸႂ်ၵေႃႈဢွၼ်ႇဢႄ ႁဵတ်းၼႆႁႃႉ ၵူဝ်ရတ်ႉသျႃးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ရတ်ႉသျႃးၼႆႉ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶႃႈလူး။ ပေႃးဝႃႈႁဝ်းၶႃႈမႃးတူၺ်းတီႈပွင်ႇမၼ်းၼႆ ဢၼ်ယူႇတိတ်းၸပ်းမိူင်းၶႄႇၼႆႉ ဢၼ်ႁတ်းၶႅင်ၶေႃးတေႃႇၶႄႇၼႆႉ ၸွင်ႇမီးမိူင်းလႂ်ၶႃႈ ပီႈၼွင်ႉႁဝ်းၶဝ်။ မိူင်းမၢၼ်ႈလူး မိၼ်းဢွင်ႇလၢႆႇ ငႄႈလွမ်လွမ်ၶႃႈၼႃႇ ၵူဝ်ၶႄႇပေႇၸႂ်ဢႃႈ။ ၶႄႇႁဵတ်းၸိူင်ႉႁိုဝ်ၵေႃႈ ဝႃႈၸိူင်ႉၼၼ်ၵူၺ်း။ ႁဝ်းၶႃႈလႆႈတူၺ်း မိူဝ်ႈပၢင်တိုၵ်း 1027 ၼႆႉ သိုၵ်းမၢၼ်ႈၼွင်ႉ ဢၢႆႈယႂ်ႇဢၢႆႈလူင်ၶႃႈၼႃႇ မၢၵ်ႇၵွင်ႈၶဝ်ၼႆႉ ပဵၼ်ဢႅမ်ႈပဵၼ်ဢႅမ်ႈ ပူၼ်ႉႁူဝ်ပူၼ်ႉၵဝ်ႈၼႆႉ ယူႇလီလီ ယဝ်ႉလွၵ်ႇလွၵ်ႇလၢႆလၢႆၼႆႉ ၵႂႃႇဝၢင်းၶိူင်ႈပၼ်ၶႄႇၵူဝ်းၵၢင်ႉၼႆႉတႄႉၶႃႈၼႃႇ။ ယွၼ်ႉပိူဝ်ႈသင် ၶဝ်ဝၢင်းၶိူင်ႈၼႆ ၶဝ်ဢမ်ႇယုမ်ႇဢဵၼ်ႁႅင်းၼႂ်းတူဝ်ၸဝ်ႈၵဝ်ႇမီးၶႃႈၼေႃႈ။ ယဝ်ႉၵေႃႈ ၶဝ်ၵႂႃႇထၢင်ႇယႂ်ႇၽူႈၶဵၼ်ၼႃႇ ပူၼ်ႉတီႈမၼ်းဝႃႈ ဢႃးလူဝ်း ၽူႈၶဵၼ်ၶဝ်ၼႆႉ ၶဝ်ဢိင်မိူင်းမႁႃႇဢမ်းၼၢတ်ႈ မိူင်းၶႄႇပၼ်ႁႅင်းၶဝ်လႄႈ ၶဝ်ၵတ်ႉၶႅၼ်ႇၼႃႇယဝ်ႉ ႁဝ်းၶႃႈဢမ်ႇယွမ်းသုမ်းၼႆ ယွမ်းသုမ်းၶႃႈၼႃႇ။ တိူင်းသိုၵ်းရတ်ႉသျႃးၶႃႈၼေႃႈ သိုၵ်းလဝ်ႉၵႆႇၶဝ် သိုၵ်းမၢၼ်ႈၶဝ် ဢၼ်ယူႇၸွမ်းလဝ်ႉၵႆႇၶဝ် ရတ်ႉသျႃးၶဝ်ၸိူဝ်းၼႆႉ ႁဵတ်းၼႆၵေႃႈ ၵမ်းၼႆႉ ၵူဝ်ၶႃႈၼေႃႈ ဝၢင်းၶိူင်ႈၵႂႃႇပၼ် သိုၵ်းၵူဝ်းၵၢင်ႉ သိုၵ်းပလွင် သိုၵ်း AA ယၶႅင်ႇၶႃႈၼေႃႈ။ ႁဵတ်းၼႆၶႃႈ မီးမိူင်းလႂ်ၶႃႈ ဢၼ်ၸမ်ၸိုင်ႈမိူင်းၶႄႇ ႁတ်းၶႅင်ၶေႃးတေႃႇမိူင်းၶႄႇၼႆႉ မီးမိူင်းၽိလိပ်ႉပိၼ်းၵူၺ်းၶႃႈၼေႃႈ မိူင်းၽိလိပ်ႉပိၼ်း ဢၼ်ဝႃႈၼၼ်ႉၼႃႇ။ လႄႈတင်းမိူင်းဝႅတ်ႉၼၢမ်းၶႃႈၼေႃႈ။ ယဝ်ႉၵေႃႈလႄႈတင်းမိူင်းၵျႃႇပၢၼ်ႇ ယဝ်ႉၵေႃႈႁူမ်ႈတင်းမိူင်းထၢႆႇဝၢၼ်ႇ မီးၶဝ်သၢမ်သီႇမိူင်းၼႆႉၵူၺ်းၶႃႈ ဢၼ်ႁတ်းၶႅင်ၶေႃးတေႃႇၶႄႇၶႃႈၼေႃႈ။ လိူဝ်ၼၼ်ႉတႄႉ ငႄႈလွမ်လွမ်ၶႃႈ မၼ်းၵူဝ်ၶႄႇ။ မိူင်းလႂ်လၢႆလၢႆၼႆႉ ႁဝ်းၶႃႈတေဢမ်ႇလၢတ်ႈယဝ်ႉၶႃႈၼေႃႈ။ ဢၼ်ႁတ်းၶႅင်ၶေႃးတေႃႇၶႄႇၼႆႉ တေမီးမိူင်းၵျႃႇပၢၼ်ႇၶႃႈၼေႃႈ၊ မိူင်းၵဝ်းလီတႂ်ႈၶႃႈၼေႃႈ၊ မိူင်းၽိလိပ်ႉပိၼ်းၶႃႈၼေႃႈ၊ ယဝ်ႉၵေႃႈမိူင်းတီႈလိူဝ်ၼႆႉ ၵူဝ်မူတ်းၶႃႈ။ ၵူဝ်တၢင်းၵၢၼ်သိုၵ်းၶႃႈၼေႃႈ။ ဢဝ်ဝႃႈၶႄႇၼႆႉ ၵျႃႉၶႅၼ်ႇၼႃႇ လႄႈၼႃႇ ပႃႇသွင်ၶွင်ၵမ်ႇၽႃႇၼႆႉ ၽၢႆႇၵၢၼ်သိုၵ်းၵၢၼ်သိူဝ် ယဝ်ႉၵေႃႈ ၽၢႆႇၵၢၼ်ၵႃႉၵၢၼ်ၶၢႆၶႃႈၼေႃႈ။ ပေႃးၶႅင်ၶေႃးတေႃႇၶႄႇၵေႃႈ ၵူဝ်ၶႄႇဢမ်ႇႁပ်ႉသိုဝ်ႉၵုၼ်ႇၵႃႉတၢင်းၶၢႆၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ၵူဝ်ၶႄႇဝႆႉလၢႆပႃႈလၢႆၽၢႆႇ လၢႆလွင်ႈလၢႆတၢင်း ၵွပ်ႈပိူဝ်ႈၶႄႇပဵၼ်မႁႃႇဢမ်းၼၢတ်ႈ ၼႂ်းၸဵင်ႇၸၢၼ်းဝၼ်းဢွၵ်ႇၶႃႈၼေႃႈ ၼႂ်းၵုၼ်ဢေးသျႃး။ မိူၼ်ၼၼ်ၼင်ႇၵဝ်ႇၶႃႈ တီႈမိူင်းယူႇၶရဵၼ်း မိူဝ်ႈပၢၼ်ၼၼ်ႉၵေႃႈ ၵူဝ်ပူႇတိၼ်ႇၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝႃႈ လူင်ပွင်ၸိုင်ႈၵေႃႉၼၼ်ႉ လိူၵ်ႈတင်ႈယဝ်ႉ မၼ်းၵၢၼ်ႉၵႂႃႇ ၸႄႇလႅၼ်ႇသၵီႇၼႆႉ ပဵၼ်လူင်ပွင်ၸိုင်ႈၶိုၼ်ႈမႃးၼႆ ၸႄႇလႅၼ်ႇသၵီႇၼႆႉၵေႃႈ ပဵၼ်ၵူၼ်းတီႈဝႃႈ ၸႂ်ႁတ်းၸႂ်ႁၢၼ်ၶႃႈၼေႃႈ၊ ပဵၼ်ၵူၼ်းၵျႃႉၵူၼ်းၶႅၼ်ႇ ၵူၼ်းႁၢဝ်ႈတႄႉတႄႉၶႃႈၼႃႇ ၸႄႇလႅၼ်ႇသၵီႇ။ ၸႄႇလႅၼ်ႇသၵီႇၼႆႉ မၼ်းသမ်ႉၶႂ်ႈၶဝ်ႈၼႃႇတူဝ်ႇၶႃႈၼေႃႈ၊ မၼ်းၶႂ်ႈဢဝ်မိူင်းယူႇၶရဵၼ်းၼႆႉ ၶဝ်ႈၵႂႃႇပဵၼ်သမႃႇၶျိၵ်ႉၼႃႇတူဝ်ႇ။ ပေႃးဝႃႈၵႂႃႇပဵၼ်သမႃႇၶျိၵ်ႉၼႃႇတူဝ်ႇယဝ်ႉၼႆ ပေႃးဝႃႈရတ်ႉသျႃးယိုဝ်းမႃးမိူင်းၶဝ်ၼႆ ၼႃႇတူဝ်ႇ 32 မိူင်းၼႆႉ တေၶဝ်ႈႁုပ်ႈရတ်ႉသျႃးၶႃႈၼေႃႈ။ ရတ်ႉသျႃးသမ်ႉၶႂ်ႈပၼ်ယူႇၶရဵၼ်းၶဝ်ႈၼႃႇတူဝ်ႇၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ၵူဝ်ပဵၼ်ၽေးၶဵၼ်တွၼ်ႈတႃႇရတ်ႉသျႃးၼႆၶႃႈၼေႃႈ။ ၵမ်းၼႆႉ ပူႇတိၼ်ႇၵေႃႈ ဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆၶႃႈၼေႃႈ ၶဝ်ႈၵႂႃႇၼႂ်းမိူင်းယူႇၶရဵၼ်း မိူဝ်ႈပီ 2022 လိူၼ်ၾႅပ်ႉဝႃႇရီႇ ဝၼ်းထီႉ 24 ၼၼ်ႉၶႃႈၼႃႇ။ ယိုဝ်းၵၼ်မႃးၼႆႉ ၶၢဝ်းတၢင်း 5 ပီၶႃႈ၊ ထိုင်ပီၼႆႉ ၶၢဝ်းတၢင်း 5 ပီယဝ်ႉ။ ၶၢဝ်းတၢင်း 5 ပီၼႆႉ သိုၵ်းသွင်ၽၢႆႇ လႆႈတၢႆၵႂႃႇၼႆႉ ပဵၼ်လၢၼ်ႉၼၼ်ႉလႄႈၶႃႈၼေႃႈ။ လႆႈတၢႆၵႂႃႇၼႆႉ ပဵၼ်လၢၼ်ႉဢႃႉ ၽၢႆႇ 500,000 500,000 ပၢႆၶႃႈၼႃႇ။ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း လႆႈတၢႆလႆႈပၢႆႈၵေႃႈ ၼမ်တႄႉၼမ်ဝႃႈၶႃႈၼႃႇ။ ဝၢၼ်ႈမိူင်းၼႆႉၵေႃႈ လူႉၵွႆယွၵ်ႇယွႆးၼမ်ၼႃႇ။ ရတ်ႉသျႃးၼႆႉၵေႃႈ မီးၶီႇပၼႃးဝုတ်ႉၶႃႈၼေႃႈ လၢႆၸိူဝ်ႉလၢႆမဵဝ်း ဢဝ်ထရူမ်ႇသႂ်ႇ သိုဝ်ႉမႃးသႃႇႁဵတ်ႉ ဢၼ်ပဵၼ်တရူၼ်းသႃႇႁဵတ်ႉ တီႈဢီႇရၢၼ်ႇၵေႃႈ တရူၼ်း B-10 ၼႆၶႃႈၼေႃႈ တရူၼ်းၶႃႈတူဝ်တၢႆၶႃႈၼေႃႈ ဢဝ်လေႃႇသႂ်ႇမိူင်းယူႇၶရဵၼ်းၶႃႈၼေႃႈ။ ၵူၺ်းၵႃႈ ယူႇၶရဵၼ်းၼႆႉၵေႃႈ လႆႈတၢင်းၸွႆႈထႅမ်တီႈမိူင်းဢမေႇရိၵၢၼ်ႇမႃး ပဵၼ်ၵမ်းပဵၼ်ၵမ်းၶႃႈၼေႃႈ။ မိူဝ်ႈပၢၼ်ၸူဝ်ႇပၢႆႇတဵၼ်ႇၶႃႈၼေႃႈ မိူဝ်ႈလူင်ပွင်ၸိုင်ႈၸူဝ်ႇပၢႆႇတဵၼ်ႇၼၼ်ႉၼႆႉၵေႃႈ လႆႈၸွႆႈထႅမ်ယူႇၶရဵၼ်းမႃး ၼိုင်ႈပွၵ်ႈၼႆႉၵေႃႈ တင်းၼမ်တင်းလၢႆမိူၼ်ၵၼ်ၶႃႈၼႃႇ။ ယူႇၶရဵၼ်းၼႆႉၵေႃႈ ဢမ်ႇမေႃႁဵတ်း မၢၵ်ႇမိုဝ်းတိုၼ်းယၢမ်းၵေႃႈ ဢမ်ႇမေႃႁဵတ်း၊ တရူၼ်းၵေႃႈ ဢမ်ႇမေႃႁဵတ်းၶႃႈၼေႃႈ။ ပေႃးဝႃႈၸႂ်ႉၸမ်လႆႈသဵင်ႈယဝ်ႉ ယွၼ်းၵႂႃႇတၢင်းမိူင်းယူးရူပ်ႉ ယွၼ်းၵႂႃႇတၢင်းမိူင်းဢမေႇရိၵၢၼ်ႇၼႆ ၽိူဝ်ႇထိုင်ဝႃႈ ၸူဝ်ႇပၢႆႇတဵၼ်ႇၼႆႉ လိူၵ်ႈတင်ႈႁႅဝ်ၵၢၼ်ႉ တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးယဝ်ႉၼႆၵေႃႈ မၼ်းဝႃႈ တေႁဵတ်းႁႂ်ႈပၢင်တိုၵ်းၼႆႉ ယဵၼ်ၵႂႃႇ ၽၢႆႇၼႂ်း 24 ၸူဝ်ႈမူင်း။ တူဝ်ႇၼႄႇထရမ်ႉၼႆႉၵေႃႈ ငၢႆႈၶႃႈၼေႃႈ။ ၵူၺ်းၵႃႈ ၸွမ်းၼင်ႇဢၼ်မၼ်းလၢတ်ႈလႄႈ တၢင်းဢၼ်မၼ်းပဵၼ်မႃး သမ်ႉၺႃးၵၼ်ၼႃႇ။ ယႃႇပေဝႃႈ 24 ၸူဝ်ႈမူင်းဢႃႉၶႃႈၼေႃႈ၊ ပီပၢႆယဝ်ႉၵေႃႈ ပၢင်တိုၵ်းၼႆႉ ပႆႇယဝ်ႉငၢႆႈငၢႆႈ။ မိူဝ်ႈမၼ်းတေၸႃႉၶိုၼ်ႈမႃးၼႆႉၼႆႉ မၼ်းထူဝ်းႁႃပူႇတိၼ်ႇ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ပူႇတိၼ်ႇဝႃႈ ႁဝ်းၶႂ်ႈလႆႈမိူင်းၶၢႆးမေး ၶႂ်ႈလႆႈတွၼ်ႇပၢတ်ႉၼႆၶႃႈၼေႃႈ၊ ၶႂ်ႈလႆႈသႃႇပူဝ်ႇရီႇသျႃး ၼႆ ပဵၼ်ႁႃႈၸင်ႇဝတ်ႉၵမ်းလဵဝ်ၶႃႈၼႃႇ၊ ႁႃႈၸႄႈတွၼ်ႈၵမ်းလဵဝ် တီႈပူႇတိၼ်ႇၶႂ်ႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ပေႃးၼၼ်ၵေႃႈ ႁဝ်းတေလၢတ်ႈပၼ်ၸႄႇလႅၼ်ႇသၵီႇ ႁႂ်ႈၸႄႇလႅၼ်ႇသၵီႇ ပွႆႇပၼ်ၶႃႈၼေႃႈ၊ ယွမ်းသုမ်းဝၢၼ်ႈမိူင်းပၼ်ရတ်ႉသျႃးၼႆ။ ဢမေႇရိၵၢၼ်ႇၵေႃႈ သမ်ႉၶႂ်ႈလၵ်ႉၵူဝ်ရတ်ႉသျႃးၶႃႈၼေႃႈ။ ၵမ်းၼႆႉ ၸႄႇလႅၼ်ႇသၵီႇ ဢမ်ႇၽွမ်ႉလႃးလႃးၶႃႈၼေႃႈ။ တူဝ်ႇၼႄႇထရမ်ႉဝႃႈ ႁႂ်ႈယုၵ်ႉလိၼ်လႅၼ်ၼႆႉ တႃႇႁႃႈၸႄႈတွၼ်ႈၼႆႉ ပၼ်ရတ်ႉသျႃးၵႂႃႇၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်တႄႉ ရတ်ႉသျႃးၼႆႉ တေဢမ်ႇတိုၵ်းတေဢမ်ႇယိုဝ်း ပၢင်တိုၵ်းတေယဵၼ်ၼေႃႈၼႆ။ ၸႄႇလႅၼ်ႇသၵီႇၼႆႉ ဢမ်ႇၽွမ်ႉလႃးလႃးၶႃႈၼႃႇ။ ယႃႇပေဝႃႈ ႁႃႈၸႄႈတွၼ်ႈ ႁႃႈၸင်ႇဝတ်ႉလႃႈ၊ ၶိုပ်ႈလဵဝ် ၼိဝ်ႉလဵဝ်လႄႈၵေႃႈ ၽႅၼ်ႇလိၼ်ယူႇၶရဵၼ်းၼႆႉ ႁဝ်းဢမ်ႇပၼ် ပရထႃးၼႃးထိပတီး ပူႇတိၼ်ႇ မိူင်းရတ်ႉသျႃးလႆႈၼႆဝႃႈၼႃႇ။ ဢမ်ႇၶၢမ်ႇယွမ်းသုမ်း ၼင်လိၼ်လႃးလႃးၼႆ ၼိဝ်ႉလဵဝ်ၵေႃႈ ဢမ်ႇၶၢမ်ႇယွမ်းသုမ်းၼႆ လၢတ်ႈၶႅင်တႅၵ်ႈတႅၵ်ႈၼႆၶႃႈ ၸႄႇလႅၼ်ႇသၵီႇၼႆၶႃႈၼႃႇ။ ၶဝ်ၵေႃႈဢုပ်ႇၵၼ်တီႈၼႂ်းထမ်းၼဵပ်ႈၶၢဝ်ၶႃႈၼေႃႈ၊ ဢဵင်ႇၽိဝ်ႇတေႃႇ ဢၼ်မၢၼ်ႈဝႃႈၶႃႈၼႃႇ၊ တီႈၼႂ်းလုမ်းၵမ်ႇၽႃႇ တီႈဢမေႇရိၵၢၼ်ႇၼႆႉ ႁိူၼ်းၶၢဝ်လူင်ၼၼ်ႉၶႃႈၼႃႇ။ ၵမ်းၼႆႉ ယူႇၶရဵၼ်းၵေႃႈဝႃႈ ရတ်ႉသျႃးၼႆႉ မႃးတိုၵ်းႁဝ်း မႃးယိုဝ်းႁဝ်း ႁႂ်ႈၶဝ်ထွၼ်ဢွၵ်ႇၵႂႃႇ ႁႂ်ႈဢမေႇရိၵၢၼ်ႇၸွႆႈလၢတ်ႈၼႆ။ ၵမ်းၼႆႉ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉဝႃႈႁိုဝ် သူၼႆႉ မၼ်းမဵဝ်းဢမ်ႇပဵၼ်လႆႈၵေႃႈ ယႃႇပေလၢတ်ႈဢဝ် ဢဵၼ်ႁႅင်းရတ်ႉသျႃးၶဝ် ယႂ်ႇတၢၼ်ႇၼၼ်ႉၼႆ ၶႃႈဢမ်ႇယွမ်းသုမ်းပၼ်ႁႄၼႆ ဢမ်ႇယွမ်းသုမ်းၼႆ ထဵင်ၵၼ်တင်း တေႃးၼႄႇထရမ်ႉၼႆႉ ပေႃးၽိတ်းႁူဝ်ၵၼ် တီႈၼႂ်းဢိင်ႇၽိဝ်ႇတေႃႇၶႃႈၼေႃႈ တီႈၼႂ်းထမ်းၼဵပ်ႉၶၢဝ်။ ထႅင်ႈၵႂႃႇထႅင်ႈမႃး ၸေႇတီႇဝႅၼ်ႉ တင်း တေႃးၼႄႇထရမ်ႉ သွင်ၵေႃႉၼႆႉ လႃႇပၼ်ႁူဝ် ၸႄႇလႅၼ်ႇသၵီႇၼႆၶႃႈၼႃႇ။ လိုပ်ႈ ၸႄႇလႅၼ်ႇသၵီႇ ဢွၵ်ႇတီႈႁိူၼ်းတိုၵ်း ဢိင်ႇၽိဝ်ႇတေႃႇၼၼ်ႉၶႃႈၼေႃႈ။ ဢမ်ႇပၼ်ၵိၼ်ၶဝ်ႈဝၼ်းၸွမ်း တေႃးၼႄႇထရမ်ႉၶႃႈ။ ဢၼ်ပဵၼ်လုၵ်ႈၼွင်ႉတပႄးၶဝ်ၼႆႉ ႁၢင်ႈႁႅၼ်းဝႆႉဝႃႈ ၶဝ်ႈၽၵ်းတႃႇတေၵိၼ်ၵၢင်ဝၼ်းၶႃႈၼႃႇ။ ပေႃးဝႃႈၶဝ်ဢုပ်ႇၵုမ်ၵၼ်ယဝ်ႉယဝ်ႉၼႆ ႁႂ်ႈၶဝ်ပေႃးလႆႈမႃးၵိၼ်ၶဝ်ႈႁူမ်ႈမူႇၵၼ်ၼႆ ပိူၼ်ႈႁၢင်ႈႁႅၼ်းဝႆႉယဝ်ႉ။ တေႃးၼႄႇထရမ်ႉၼင်ႈၵၼ်ၼႆ ၸေႇတီႇဝႅၼ်ႉၼင်ႈၵၼ်ၼႆ ၸႄႇလႅၼ်ႇသၵီႇၼင်ႈၵၼ်ၼႆၼႆ ၵမ်းၼႆႉ ၽိူဝ်ႇဝႃႈထဵင်ၵၼ်ၵႂႃႇထဵင်ၵၼ်မႃးၼႆ ၸႄႇလႅၼ်ႇသၵီႇၼႆႉၵေႃႈ ဢမ်ႇယွမ်းၶႃႈၼေႃႈ၊ ဢမ်ႇယွမ်းသေလႅၼ်လိၼ်။ ၵမ်းၼႆႉ တေႃးၼႄႇထရမ်ႉၼႆႉ လႃႇပၼ်ႁူဝ်မၼ်းတင်း ၸေႇတီႇဝႅၼ်ႉၶႃႈၼေႃႈ၊ ပၢႆလိုပ်ႈမၼ်းဢွၵ်ႇတီႈၼႂ်းဢိင်ႇၽိဝ်ႇတေႃႇၵႂႃႇထႅင်ႈ။ ၽိူဝ်ႇဝႃႈလိုပ်ႈမၼ်းဢွၵ်ႇၵႂႃႇယဝ်ႉၼႆ ဢၼ်ပဵၼ် ၸွမ်ၸိုင်ႈၾရင်ႇသဵတ်ႈၶႃႈၼေႃႈ၊ မႃႇၶွင်ႇၶႃႈၼေႃႈ လႄႈ ၸွမ်ၸိုင်ႈဢင်းၵိတ်ႉၶႃႈၼေႃႈ မႃးပၼ်ႁႅင်း ၸႄႇလႅၼ်ႇသၵီႇၶႃႈၼေႃႈ၊ ယႃႇပေၸႂ်လဵၵ်ႉ ယႃႇပေႁၢင်ႈၼႆႉၼႆ သင်သင် မႃးပၼ်ႁႅင်း ၸႄႇလႅၼ်ႇသၵီႇ။ ၸႄႇလႅၼ်ႇသၵီႇၵေႃႈ ၸဵပ်းၸႂ်ၶႃႈၼေႃႈ။ ၵမ်းလိုၼ်းမႃး တေႃးၼႄႇထရမ်ႉဝႃႈ ဢိူဝ်ႈ ပေႃးၶႂ်ႈႁႂ်ႈၸွႆႈထႅမ်သူၵေႃႈ သူလူဝ်ႇလႆႈပၼ် လႄႈ ဢိူဝ်ႈ ႁဝ်းလႆႈႁႃယၢပ်ႇၶႃႈၼေႃႈ၊ လႆႈႁႃယၢပ်ႇၼၼ်ႉၼႃႇ ၼႂ်းမိူင်းယူႇၶရဵၼ်းၼႆႉ လႆႈယူႇ ၽွမ်ႉယူႇၼႆၶႃႈၼေႃႈ၊ ၽွမ်ႉပၼ်။ ၵူၺ်းၵႃႈ ပေႃးႁဝ်းပၼ်ယဝ်ႉၼႆ ၶိုဝ်းဢမေႇရိၵၢၼ်ႇၼႆႉ မႃးဢဝ်ႁူမ်ႇလူမ်ႈပၼ်မိူင်းႁဝ်း ယႃႇပေႁႂ်ႈရတ်ႉသျႃးၼႆႉ မႃးတိုၵ်းႁဝ်းၼႆ။ ဢမေႇရိၵၢၼ်ႇၼႆႉ ဢမ်ႇႁတ်းႁပ်ႉပၢၵ်ႇယူႇၶရဵၼ်းလႃႈလႃႈၶႃႈၼႃႇ၊ တေႃးၼႄႇထရမ်ႉၼႆႉ ဢမ်ႇႁတ်းႁပ်ႉပၢၵ်ႇယူႇၶရဵၼ်း။ ႁဵတ်းၼၼ်ၼႃႇ ၼႆၵေႃႈ မႄႈယွမ်းၵႃႈ သမ်ႉၸႂ်ႉ ဢီႇလွၼ်ႇမတ်ႉၶႃႈၼေႃႈ ပိၵ်ႉပႅတ်ႈ ဢၼ်ပဵၼ်သတႃးလိင်ႉၶွင်မၼ်းၶႃႈၼေႃႈ ပိၵ်ႉပႅတ်ႈ လၢဝ်ထဵမ်ၶွင်မၼ်း ယႃႇပေႁႂ်ႈယူႇၶရဵၼ်းၼႆႉလႆႈၸႂ်ႉ ယႃႇပေႁႂ်ႈယူႇၶရဵၼ်းၼႆႉႁၼ် ရတ်ႉသျႃးၶဝ် ၵွင်တပ်ႉၶဝ် မီးတီႈလႂ်တီႈလႂ်ၼႆႉ ယႃႇပေႁႂ်ႈႁၼ်ၼႂ်းထူဝ်းရသပ်းမိုဝ်းထိုဝ်ၼႆႉၶႃႈၼေႃႈ ၼႂ်းၶွမ်ႇပိဝ်ႇတိူဝ်ႇၼႆႉ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ ပဵၼ်တပ်ႉသိုၵ်းတႃမွတ်ႇၶႃႈ ဢမ်ႇႁၼ်ၼေႃႈ။ တေပွႆႇၶီႇပၼႃးဝုတ်ႉၵႂႃႇသႂ်ႇပိူၼ်ႈၵေႃႈ ဢမ်ႇၸၢင်ႈတူၺ်းၼႂ်းၶွမ်းဢဝ်ၶႃႈၼႃႇ လပ်းသိင်ႇၽိတ်းၽိတ်းဢဝ်ဢႃႈ။ ၵမ်းၼႆႉ ႁဵတ်းၼၼ်လႆႈယူႇ မွၵ်ႈ 1 ဢႃးတိတ်ႉ 2 ဢႃးတိတ်ႉယူႇ ႁဵတ်းၵႂႃႇႁဵတ်းမႃးၼႆႉ တွၼ်ႈဢီႇရၢၼ်းၶဝ်မႃးထလူမ်ႇသႂ်ႇ ထလူမ်ႇသႂ်ႇယူႇၶရဵၼ်း ပေႃးလိူဝ်ပဵၼ်မိူင်းလဵၵ်ႉၶႃႈၼေႃႈ။ ဢမေႇရိၵၢၼ်ႇၶဝ်မႃးပိၵ်ႉႁူပိၵ်ႉတႃၶဝ် ႁဵတ်းၼၼ်ၶႅၼ်းၼႃႇ။ ၵမ်းလိုၼ်းမႃး ယူးရူပ်ႉၼႆႉၵေႃႈ ဢီးလူတင်းၸႄႈလႅၼ်ႇသၵီႇတႄႉတႄႉၶႃႈၼေႃႈ။ ပေႃးဝႃႈ ယူႇၶရဵၼ်းၵွႆၵေႃႈ ယူးရူပ်ႉတင်းမိူင်းၼႆႉၵေႃႈ ရတ်ႉသျႃးတေမႃးယိုတ်းမူတ်းၶႃႈၼေႃႈ။ ပေႃးဢဝ်ယူႇၶရဵၼ်းလႆႈယဝ်ႉ မၼ်းတေဢမ်ႇၵႃးတီႈယူႇၶရဵၼ်း မၼ်းၵေႃႈတေလၢမ်းၶဝ်ႈယူးရူပ်ႉ လၢမ်းၶဝ်ႈပူဝ်းလႅၼ်ႇၶႃႈၼေႃႈ။ ယိူဝ်းရမၼ်း ၾရင်ႇသဵတ်ႈ ဢင်းၵိတ်ႉ ၸိူဝ်းၼႆႉၵေႃႈ တေၺႃးတိုၵ်း တေၺႃးၽဝ်ဝႃႈၶႃႈၼေႃႈ။ ၵမ်းၼႆႉ ယူးရူပ်ႉၵေႃႈ ဢွၼ်ၵၼ်ၶတ်းၸႂ်သႂ်ႇႁႅင်းႁႅင်း ၸွႆႈၸႄႈလႅၼ်ႇသၵီႇၶႃႈၼေႃႈ။ ၼင်ႇႁိုဝ်ၸႄႈလႅၼ်ႇသၵီႇ ပေႃးတေမေႃႁဵတ်းမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း မေႃႁဵတ်းတရူၼ်းၼႆ တင်းယူးရူပ်ႉ တင်းတႃဝၼ်းဢွၵ်ႇၵၢင် ၸွႆႈထႅမ် ဢၼ်ပဵၼ်ၸႄႈလႅၼ်ႇသၵီႇၶႃႈၼေႃႈ။ ယဝ်ႉၵေႃႈ ၸႄႈလႅၼ်ႇသၵီႇၵေႃႈ မေႃႁဵတ်းတရူၼ်းမႃး မေႃႁဵတ်းမၢၵ်ႇၶီႇပၼႃးဝုတ်ႉမႃးၼႆ မိူဝ်ႈလဵဝ်ၼႆႉ ၸႄႈလႅၼ်ႇသၵီႇၼႆႉ လိူမ်ႈၸႂ်ႉတိၵ်းတိၵ်းၵေႃႈ ၶၼၢတ်ႈတူပ်ႇပၼ်ၶူဝ်လူင်ၶၢႆးမေးၼႆႉ ပဵၼ်သွင်ပုတ်းၵႂႃႇၶႃႈၼေႃႈ။ ဢၼ်တီႈလႆႈတႃႇၼေႃႈ မီးသွင်လုၵ်ႈၶႃႈ ဢၼ်တႃႇတေမႃးႁႄႉၵင်ႈမိူင်းၶၢႆးမေးၼႆႉၶႃႈၼေႃႈ။ ၸႄႈလႅၼ်ႇသၵီႇ ဢဝ်တရူၼ်းၼႆႉ ၵႂႃႇပေႉသႂ်ႇၼႆႉ ၵွႆတင်းသွင်လုၵ်ႈၶႃႈ ဢၼ်တႃႇတေႁႄႉၵင်ႈမိူင်းယူႇၶရဵၼ်း တႃႇတေ မိူင်းၶၢႆးမေးလႄႈ တင်းၶူဝ်သၽၢၼ်းၶိူတ်ႉၼၼ်ႉၶႃႈၼႃႇ။ ဢမ်ႇၸၢင်ႈႁႄႉၵင်ႈဢဝ် ၵမ်းၼႆႉ ရတ်ႉသျႃးၼႆႉ ၵႂႃႇဢဝ် ရေႇတႃႇ ဢၼ်တီႈႁႄႉၵင်ႈတၢင်းၵၢင်ႁၢဝ် ႁႄႉမၢၵ်ႇၵွင်ႈ ၶီႇပၼႃးဝုတ်ႉ ႁႄႉတရူၼ်းၸိူဝ်းၼႆႉ ဢဝ်ၶဝ်ႈပႆယူႇဝႆႉတီႈမိူင်းမေႃႇသၵူဝ်ႇ ၵမ်ႈၽွင်ႈ ဢဝ်မႃးယူႇတီႈမိူင်းၶၢႆးမေး ၵမ်ႈၽွင်ႈၼႆၶႃႈၼေႃႈ။ မိူင်းၶၢႆးမေးၼႆႉ မၼ်းဢမ်ႇၸၢင်ႈၶဝ်ႈၶႃႈ မိူဝ်ႈလဵဝ် ၶူဝ်မၼ်းၵွႆဢႃႈ ၵႃးဢမ်ႇၸၢင်ႈတေႃႉတၢင်ႇၶဝ်ႈၵႂႃႇၶႃႈၼေႃႈ လႆႈပႆလိၼ်ႁေ လႆႈလုၺ်းၼမ်ႉဢဝ်ဝႃႈ ႁဵတ်းၼႃႇ ၸႄႈလႅၼ်ႇသၵီႇဝႃႈ ဢၼ်သူႁဵတ်းယူႇၼႆႉၵေႃႈ မၼ်းၵေႃႈတေဢမ်ႇလႆႈၽွၼ်းသင်ၵႃႈႁိုဝ် တေဢမ်ႇလႆႈၽွၼ်းလီမၼ်းၵႃႈႁိုဝ် သူႁဵတ်းသင်ၵေႃႈ ႁဝ်းႁူႉယူႇ တႃႇတေထလူမ်ႇၶၢႆးမေး တႃႇတေယိုဝ်းမိူင်းၶၢႆးမေးၼႆႉ ႁဝ်းဝၢင်းၽႅၼ်မႃးဝႆႉလဵပ်ႈလွႆးယဝ်ႉၼႆ ၶဝ်တေႁၢမ်းၵၼ်ထႅင်ႈတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ မႆႈဢမေႇရိ ပိူၼ်ႈထၢမ် တေႃးၼႄႇထရမ်ႉ ဢမေႇရိၵၢၼ်ႇၼေႃႈ မိူဝ်ႈလဵဝ်ၼႆႉ တင်းယူႇၶရဵၼ်းၼႆႉ တေႃးၼႄႇထရမ်ႉ ႁၼ်ထိုင်ၸိူင်ႉႁိုဝ်ၶႃႈၼႆ ႁဝ်းႁၼ်ထိုင် မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ လႆႈဝႃႈ ၵျႃႉၶိုၼ်ႈမႃး ႁိုၵ်ႉႁိူမ်ၶိုၼ်ႈမႃး လႆႈဝႃႈ ဢဝ်ပေႉပုၼ်ႈပူႇတိၼ်ႇဝႆႉၼႆ ၼႆဝႃႈ လူဝ်ႇၵႂႃႇပၼ်ႁႅင်းၶဝ်ၼႃႇ။ ၵမ်းၼႆႉ ပိူၼ်ႈထၢမ်ဝႃႈ ၸွင်ႇၸႄႈလႅၼ်ႇသၵီႇၼႆႉ တေပေႉရတ်ႉသျႃးလႆႈၵဝ်ႇႁႃႉၼႆ ၼႆတႄႉၵေႃႈ ပႆႇၸၢင်ႈလၢတ်ႈၼႆ ၵူၺ်းၵႃႈဝႃႈ ၸႄႈလႅၼ်ႇသၵီႇၼႆႉၵေႃႈ ၵျၢင်ႉၼႃႇဝႃႈ ၼႆဝႃႈၼႃႇ။ ၼႆႉ တေႃးၼႄႇထရမ်ႉ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ တေႃးၼႄႇထရမ်ႉၵေႃႈ ၶႂ်ႈမႃးပဵၼ်ႁူပဵၼ်ၸႂ် ၽၢႆႇတၢင်းၸႄႈလႅၼ်ႇသၵီႇမႃးလွႆးလွႆးဢႃႈၶႃႈၼႃႇ။ ၵူၼ်းႁဝ်းၼႆႉ ပေႃးဝႃႈမၼ်းပေႉပုၼ်ႈပိူၼ်ႈဝႆႉၼႆၵေႃႈ မီးၵူၼ်းပၼ်ႁႅင်းမၼ်း မိူၼ်ၸိူင်ႉၼင်ႇၵူၼ်းတီမူၺ်းၶႃႈၼေႃႈ။ ၽႂ်လႆႈတီမူၺ်းပေႉ ပိူၼ်ႈၵေႃႈၵႂႃႇပၼ်ႁႅင်းၵေႃႉၼၼ်ႉ ပိူၼ်ႈလႆႈပေႉပိူၼ်ႈ ဢမ်ႇၵႃးၶႃႈၼေႃႈ ပၢႆလႆႈငိုၼ်းလႆႈတွင်းမႃးထႅင်ႈၼႆ မိူၼ်ဢၢႆႈဝူဝ်းၶၢဝ်ၶဝ်ၸိူဝ်းၼႆႉၶႃႈၼေႃႈ။ ၵူၼ်းဢၼ်ၵၢၼ်ႉလႄႈ ပိူၼ်ႈလႆႈၵၢၼ်ႉၼႃႇ ႁၢမ်ႈၸဵပ်း သမ်ႉမီးၽႂ်ပၼ်ႁႅင်းပိူၼ်ႈ ပၢႆႁူၼ်ႉၼႃႈမၼ်း ႁႅင်းႁႂ်ႈၵၼ်ၼေႃႈ မၼ်းၵေႃႈလီၸဵပ်းၸႂ်ယူႇၶႃႈ မိူဝ်ႈၼႆႉၶႃႈၼႃႇ။ ၼႆၶႃႈ မိူဝ်ႈလဵဝ်ၼႆႉ ၸႄႈလႅၼ်းသၵီႇၼႆႉ လိူမ်ႈပေႉရတ်ႉသျႃးမႃးၼႆႉ ဢမေႇရိၵၢၼ်ႇၵေႃႈ လီတေႃႇၸႄႈလႅၼ်းသၵီႇၶႃႈၼေႃႈ လီတေႃႇၸႄႈလႅၼ်းသၵီႇဢႃႈ။ မိူဝ်ႈဢီႇရၢၼ်ႇ ဢၼ်တင်းဢမေႇရိၵၢၼ်ႇ ယိုဝ်းၵၼ်ၼႆႉ ဢမေႇရိၵၢၼ်ႇၼႆႉ ပေႉလႆႈဢီႇရၢၼ်ႇၼႆႉ ၸႄႈလႅၼ်းသၵီႇမၼ်းၼႆႉ ၼႅဝ်းတၢင်းမၼ်းၼေႃႈၶႃႈၼႃႇ။ ပေႃးၶႂ်ႈပေႉ ႁဝ်းတေသွၼ်သူႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႂ်ႈပေႉယူႇလၢႆလၢႆ ၶႂ်ႈသွၼ်ယူႇလၢႆလၢႆၶႃႈၼေႃႈ။ ဢၼ် ဢမေႇရိၵၢၼ်ႇၼႆႉၵေႃႈ မႃးၸွႆႈမႃးထႅမ်သင်ၶႃႈ။ ၽိူဝ်ႇဝႃႈ ၸႄႈလႅၼ်းသၵီႇ လႆႈပေႉပုၼ်ႈယဝ်ႉၼႆ ဢမေႇရိၵၢၼ်ႇၼႆႉ ၶႂ်ႈမႃးၸွႆႈၸႄႈလႅၼ်းသၵီႇၶိုၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈမူၺ်း ပေႃးႁဝ်းၶႃႈမႃးတူၺ်းမိူင်းႁဝ်းၼႆ သိုၵ်းတႆးႁဝ်းၶႃႈ ဢမ်ႇပဵၼ်မူႇပဵၼ်ၸုမ်းဢၼ်လဵဝ်ၵၼ် ႁဵတ်းႁႂ်ႈၵႂႃႇယွၼ်းတၢင်းၸွႆႈထႅမ် တီႈမိူင်းၼွၵ်ႈမိူင်းၼႆၵေႃႈ ၼွၵ်ႈမိူင်းပိူၼ်ႈတေၸင်းႁဝ်းဝႆႉၶႃႈၼႃႇ။ တွၼ်ႈၼင်ႇတႆးသူ ၸင်ႇဢမ်ႇပဵၼ်ဢၼ်မူႇဢၼ်ၸုမ်းလဵဝ်ၵၼ် ႁဝ်းတေႁႂ်ႈၸွႆႈသူ တေႁႂ်ႈၸွႆႈၸုမ်းလႂ်ၼႆၼေႃႈ။ ပေႃးၸုမ်းၼိုင်ႈႁႃယၢင်ႈၵႂႃႇတၢင်းၼႃႈ ၸုမ်းၼိုင်ႈသမ်ႉမႃးၶတ်းၶႃမၼ်းလူမ်ႉႁႂ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၼွၵ်ႈမိူင်းၸွႆႈႁဝ်းပေႃးၼႆၸိုင် ႁဝ်းလူဝ်ႇလႆႈပဵၼ်တပ်ႉသိုၵ်းဢၼ်လဵဝ် မီးၸုတ်ႇမုင်ႈမၢႆဢၼ်လဵဝ် ပဝ်ႉမၢႆဢၼ်လဵဝ်ၶႃႈၼေႃႈ။ တိူၼ်းၵႂႃႇသဵၼ်ႈတၢင်းဢၼ်လဵဝ်ပေႃးၼႆၸိုင် မိူင်းတႆးႁဝ်းၶႃႈၼႆႉ ဢမ်ႇလွတ်ႈလႅဝ်းၵွၼ်းၶေႃၵေႃႈ မၼ်းၵေႃႈဢမ်ႇၶိုတ်းၼမ်။ ၼွၵ်ႈမိူင်းပိူၼ်ႈမႃးၸွႆႈၼႆၵေႃႈ ပိူၼ်ႈထၢင်ႇႁၢင်ႈလႆႈၸွႆႈၶႃႈၼေႃႈ။ ဢၼ်ၼႆႉ ၸုမ်းဝႃႈလမ်ထႅင်ႈ ၸုမ်းဝႃႈလႅင်ထႅင်ႈ ၸုမ်းဝႃႈၶၢဝ်ဝႃႈႁႂ်ႈၼႆ မၼ်းမိူၼ်ၵၼ်။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇႁူႉၵၼ် ဝၢၼ်ႈၵၢၼ်မိူင်းႁႂ်ႈၼႆ ပိူၼ်ႈၵေႃႈၶၢၼ်ႉမႃးသွၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉ တေလႆႈဝႃႈ ၸႄႈလႅၼ်းသၵီႇၼႆႉ မီးၼႃႈမီးတႃမႃး ၼိူဝ်ၵမ်ႇၽႃႇၶႃႈၼေႃႈ။ ၼႂ်းမိူင်းယူးရူပ်ႉ ၵူႈမိူင်းမိူင်းၵေႃႈ ပိူၼ်ႈႁၼ်လီႁၼ်ငၢမ်းၸွမ်းမၼ်း။ မိူဝ်ႈလဵဝ် ဢမေႇရိၵၢၼ်ႇၵေႃႈ ႁၼ်လီၸွမ်းမၼ်းၼႃႇၶႃႈ။ ၵမ်းၼႆႉ ထႅင်ႈဢၼ် ၼမ်ႉမၼ်းတီႇသႄႇ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉ ရတ်ႉသျႃးဢမ်ႇၶၢႆဢွၵ်ႇၼွၵ်ႈမိူင်းဢေႃႈၶႃႈၼေႃႈ။ ၶဝ်တေဝႆႉၸႂ်ႉၼႂ်းမိူင်းၶဝ်ၵူၺ်း၊ ဝႆႉၸႂ်ႉၼႂ်းမိူင်းၵေႃႈ ၵူၼ်းမိူင်းယူဝ်းယူဝ်းၼႆႉ တေဢမ်ႇပေႃးလႆႈသိုဝ်ႉဢေႃႈၶႃႈ။ ဢၼ်တေလႆႈသိုဝ်ႉၼႆႉ ပဵၼ်တႁၢၼ် တမ်းရူတ်ႇၶဝ် ပဵၼ်ၶႃႈရႃႇၸၵၢၼ်ၶဝ် ၸိူဝ်းၼႆႉၵူၺ်းဢေႃႈၶႃႈၼႃႇ။ မိူင်းယူႇၶရဵၼ်းၼႆႉ ဢဝ်တရူၼ်းၵႂႃႇပွႆႇသႂ်ႇႁူင်းၵၼ်ႇၼမ်ႉမၼ်းၶဝ် ၵွႆၼမ်ၼႃႇဢလႃးၶႃႈၼေႃႈ။ ယဝ်ႉၵေႃႈ ယွၼ်ႉပိူဝ်ႈဝႃႈ ပၢင်တိုၵ်းယူႇၶရဵၼ်း ပၢင်တိုၵ်းဢီႇရၢၼ်း ၸိူဝ်းၼႆႉႁေလႄႈ ႁဵတ်းႁႂ်ႈၵွၼ်းၾႆးၼႆႉ ၶိုၼ်ႈၵႂႃႇၼိူဝ်ၽႃႉၼမ်ၼႃႇၶႃႈၼေႃႈ။ မႆႈႁူင်းၵၼ်ႇၼမ်ႉမၼ်းဝႃႈ မႆႈယၢင်ႇဢိင် ပီၼႆႉ ႁဵတ်းႁႂ်ႈၵမ်ႇၽႃႇႁဝ်းၶႃႈ လိူတ်ႇမႆႈၼႆၶႃႈၼေႃႈ။ မိူင်းယူးရူပ်ႉၼႆႉ မီးပဵၼ် 44 ဢူင်းသႃယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ 46 ဢူင်းသႃယဝ်ႉ။ ၵမ်ႈၽွင်ႈၼႆႉ ပေႃးတၢႆယွၼ်ႉတၢင်းဢႃႇၵၢတ်ႇမႆႈၼႆၶႃႈၼေႃႈ ပဵၼ် 44 ၵေႃႉၼႆၶႃႈၼေႃႈ။ ၼႆၵေႃႈ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၽဝ်ၽိုၼ်းၽဝ်ၾႆး ဢမ်ႇၵႃး ႁဵတ်းႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်းၼမ်ၼႃႇ ပဵၼ်ပၢင်တိုၵ်းၼမ်ၼႃႇၼႆ မိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉၵေႃႈ ၶႂ်ႈမႆႈမႃးလွႆးလွႆးၶႃႈၼေႃႈ။ ၵမ်ႇၽႃႇႁဝ်းၶႃႈ ၶႂ်ႈမႆႈမႃးလွႆးလွႆးယဝ်ႉ။ တူဝ်ႇၼႄႇထရမ်ႉၵေႃႈ ၸႂ်ႉပိူၼ်ႈႁဵတ်းၽလိတ်ႉဢွၵ်ႇမႃး ၼမ်ႉမၼ်းတိၵ်းတိၵ်းၶႃႈၼေႃႈ။ မႂ်ႇသုင်ၶႃႈ ၼွင်ႉၸၢႆးဝၼ်း ယိၼ်းၸူမ်းၶႃႈၼေႃႈ။ ၶဝ်ႈမႃးပၼ်ႁႅင်းၶမ်ႈၶိုၼ်းလိုၵ်ႉၶႃႈၼေႃႈ။ မိူဝ်ႈၵၢင်ဝၼ်းၼႆႉ ၶႃႈဢမ်ႇတၼ်းၶႃႈၼေႃႈ၊ ဢမ်ႇတၼ်းလႆႈႁပ်ႉသၢႆၶႃႈၼေႃႈ။ မိူဝ်ႈၽုၵ်ႈၵႂ်ႈၺႃးၵၼ်ၶႃႈၼေႃႈ။ ၵမ်ႇၽႃႇႁဝ်းၶႃႈ ၶႂ်ႈမႆႈမႃးတိၵ်းတိၵ်းယဝ်ႉ။ တူဝ်ႇၼႄႇထရမ်ႉၼႆႉၵေႃႈ မၼ်းပၼ်ႁႅင်းပိူၼ်ႈ ႁႂ်ႈပိူၼ်ႈႁဵတ်းဢွၵ်ႇၼမ်ႉမၼ်းၼမ်ၼမ် မၼ်းယုမ်ႇၶႃႈ လွင်ႈဝႃႈလုၵ်ႉလွၼ်ႉဝႃႈ ယင်းဝႃႈၼႆ ၸိူဝ်းၼႆႉၶႃႈၼႃႇ။ ဢၼ်ပဵၼ်ၸုမ်းၼႃႇသႃႇၶဝ်ၶႃႈၼေႃႈ ၸုမ်းရၵ်ႉသႃသိင်ႇဝႅတ်ႉလွမ်ႉၶဝ် ၸိူဝ်းၼႆႉ ပိူၼ်ႈဝႃႈ ယႃႇပေႁဵတ်းႁူင်းၸၢၵ်ႈ ႁူင်းၵၢၼ်ႁူင်းငၢၼ်းတိၵ်းတိၵ်း၊ ယႃႇပေၽလိတ်ႉၼမ်ႉမၼ်းဢွၵ်ႇတိၵ်းတိၵ်း၊ ႁဵတ်းႁႂ်ႈၵမ်ႇၽႃႇႁဝ်းၶႃႈၼႆႉ မႆႈၶိုၼ်ႈမႃး လိူတ်ႇၶိုၼ်ႈမႃးတိၵ်းတိၵ်းယဝ်ႉၼႆ တူဝ်ႇၼႄႇထရမ်ႉဝႃႈ မၼ်းၵဵဝ်ႇၼႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်မိူင်းယူးရူပ်ႉၼႆႉ ၵူၼ်းတၢႆၵႂႃႇ 44 ၵေႃႉယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၵႂၢမ်းမႆႈႁၢဝ်ႈႁႅင်းမၼ်းၼႆၶႃႈၼေႃႈ။ မိူင်းယူးရူပ်ႉၼႆႉ ဢမ်ႇတွၼ်ႈမႆႈပွၵ်ႈၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ 44 ဢူင်းသႃယဝ်ႉၼႆ ၺႃႇၼီႇယူဝ်ႇ ဢၼ်ဝႃႈၼၼ်ႉၼႃႇ မၼ်းပေႃႇမႃးယဝ်ႉၼႆၶႃႈဝႃႈၼႃႇ၊ ပေႃႇမႃးယဝ်ႉ။ တေဢဝ်ၼႆႉၵႂႃႇ မၼ်းတေႁႅင်ႈလႅင်ႉၵႂႃႇတိၵ်းတိၵ်းၼႆၶႃႈၼေႃႈ။ တင်ႈတႄႇလိူၼ်ၽိုတ်ႉသၸိၵႃႇယူၼ်း ဢၼ်တေထိုင်မႃးၼႆႉ တေႃႇထိုင်လိူၼ်ထၼ်းဝႃး မၵ်ႉၵရႃး ၵုမ်ႇၽႃႇ မီးၼႃး မေႇသႃႇ ၵႂႃႇပုၼ်ႉၼႆႉ တေမႆႈၵႂႃႇတိၵ်းတိၵ်းၼႆၶႃႈဝႃႈ။ ဢၼ်တီႈၵူၼ်းၶၢတ်ႈလၢမ်းၼႂ်းဢုတုၶႃႈၼေႃႈ ဢၼ်သပ်ႉၽယႃးၵွၼ်းၼၼ်ႉၶႃႈၼႃႇ ဢႃႇၵၢတ်ႇၼၼ်ႉၶႃႈၼႃႇ ဢၼ်ၵုမ်ႇၼႃႇသႃႇၶဝ် ပိူၼ်ႈမႃးပိုၼ်ၽၢဝ်ႇၼႂ်းၵမ်ႇၽႃႇၶႃႈၼေႃႈ။ ပေႃးဝႃႈမၼ်းႁႅင်ႈလႅင်ႉၶိုၼ်ႈမႃးၼႆ ၾႆးပႃႇၵေႃႈတေမႆႈထႅင်ႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းၵေႃႈတတ်းမႆႉတတ်းတွၵ်ႇၼမ်ၼႃႇ ဢၼ်ႁူင်းၸၢၵ်ႈႁူင်းငၢၼ်းၵေႃႈၼမ်ၼႃႇ ယဝ်ႉၵေႃႈသမ်ႉပဵၼ်ပၢင်တိုၵ်းၵၼ်တင်းမိူင်းယူႇၶရဵၼ်းဝႃႈ မိူင်းရတ်ႉသျႃးဝႃႈ မိူင်းဢီႇရၢၼ်းဝႃႈၼႆ ၸိူဝ်းၼႆႉ ႁဵတ်းႁႂ်ႈႁူင်းၵၼ်ႇၼမ်ႉမၼ်းၸိူဝ်းၼႆႉ လုၵ်ႉပဵၼ်ၽိုၼ်းပဵၼ်ၾႆး ၵႂႃႇထမ်းလၢႆးၵၸူၵ်းဢႃႇၵၢတ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းမၼ်းၵေႃႈ လီလင်ၵႂႃႇတင်းၵမ်ႇၽႃႇၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းပႆႇယုမ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၼမ်ႉၶႅင်ၶူဝ်းလူၵ်ႈၼိူဝ်ၼႆႉ လလၢႆးလူင်းၼမ်ႉပၢင်ႇလၢႆႇတိၵ်းတိၵ်းယဝ်ႉၶႃႈၼေႃႈ။ ထႅင်ႈဢိတ်းမႃးၼႆႉ တေမႃး လိူဝ်မႃးထိုင်မိူင်းတႆးယဝ်ႉၼႆၶႃႈၼေႃႈ။ မိူင်းထႆးယဝ်ႉ မိူင်းတႆးယဝ်ႉၶႃႈ။ မိူဝ်ႈလဵဝ်ၼႆႉ ၸိူဝ်းဢၼ်ၽုၵ်ႇၶဝ်ႈၶႄႇၶဝ်ႈၵၢပ်ႇၵေႃႈ ၶဝ်ႈၶႄႇၶဝ်ပေႃးႁဵဝ်ႇၶႃႈဝႃႈၼႆ။ မိူဝ်ႈၶမ်ႈဝႃး ပီႈၼွင်ႉတၢင်းမိူင်းတႆးယဝ်ႉၶႃႈ လၢတ်ႈမႃးၼႆၶႃႈၼႃႇ။ မွင်းၽူၼ် မွင်းၽူၼ်ၵေႃႈ ၽူၼ်ဢမ်ႇမႃးသေပွၵ်ႈၶႃႈဝႃႈ။ ၵူၺ်းၵႃႈ တၢင်းၵဵင်းမႆႇႁဝ်းၼႆႉ ၽူၼ်ၵေႃႈ တိုၵ်ႉႁႃမႃးယူႇၶႃႈၼေႃႈ။ လႆႈဝႃႈ ၶႅၼ်းဢိတ်းၼိုင်ႈၶႃႈၼေႃႈ။ ပေႃးဝႃႈ မၼ်းမိူၼ်ၸိူင်ႉၼင်ႇဝႃႈ ၵရူမ်းဢုတုၼိယုမ်ႇၶဝ် ပိူၼ်ႈလၢတ်ႈၼၼ်ႉတႄႉၵေႃႈ ၼႃႈလီၵူဝ်မႃးလွႆးလွႆးၶႃႈၼေႃႈ၊ ၼႃႈလီၵူဝ်မႃးလွႆးလွႆး။ ႁဝ်းၶႃႈလူဝ်ႇလႆႈႁၵ်ႉသႃသိင်ႇဝႅတ်ႉလွမ်ႉဝႆႉလီလီ။ မိူၼ်ၸိူင်ႉၼင်ႇ လူတ်ႉ EV ဢၼ်ပိူၼ်ႈႁဵတ်းမႃးၼၼ်ႉ ဢၼ်ဢမ်ႇလႆႈသႂ်ႇၼမ်ႉမၼ်းၼၼ်ႉ ဢၼ်ၸႂ်ႉၾႆးၾႃႉၼၼ်ႉၶႃႈၼႃႇ ပိူၼ်ႈႁဵတ်းမႃးတွၼ်ႈတႃႇတေလူတ်းလူၵ်ႈလွၼ်ႉၼႆၶႃႈၼႃႇ။ ၼင်ႇႁိုဝ်ၵမ်ႇၽႃႇၼႆႉ ပေႃးတေဢမ်ႇႁွၼ်ႉၼႆ EV မိူင်းၶႄႇ ပိူၼ်ႈႁဵတ်းဢွၵ်ႇမႃးၶႃႈၼေႃႈ။ မိူင်းၶႄႇၼႆႉ မိူဝ်ႈလဵဝ်ၼႆႉ ၶဝ်ၶတ်းၸႂ်ႁဵတ်းလူတ်ႉ EV လူတ်ႉၾႆးၾႃႉမႃးၼႆႉ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈႁႂ်ႈ ဝၢၼ်ႈမိူင်းၼႆႉ မိူၼ်ပၵ်းၵဝ်ႇပိူင်ၵဝ်ႇၶႃႈၼေႃႈ။ ယႃႇပေႁႂ်ႈၵမ်ႇၽႃႇၼႆႉ မၼ်းႁွၼ်ႉႁႅင်းၼႆၶႃႈၼေႃႈ။ ပေႃးဝႃႈၵမ်ႇၽႃႇႁွၼ်ႉႁႅင်းၼႆ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉၵေႃႈ ဢမ်ႇလီၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ တုၵ်ႉၶ ယၢပ်ႇၵိၼ်းၶၢၼ်ၸႂ် မိူၼ်ၸိူင်ႉၼင်ႇ ပၢၼ်မိူဝ်ႈၵူႈပွၵ်ႈပုၼ်ႉၵေႃႈမီးၶႃႈၼႃႇ။ မိူင်းၽၢၵ်ႈဢီႇသၢၼ်ၼႆႉ တႅၵ်ႇၶၢပ်ႇၶႃႈၼေႃႈ။ ႁႅင်ႈလႅင်ႉတႅၵ်ႇၶၢပ်ႇ ဢမ်ႇမီးတီႈယူႇတီႈသဝ်းၵႂႃႇၵႃႈလႂ်ၵေႃႈ မီးတူၼ်ႈမႆႉႁႅင်ႈၶူဝ်ႇလူဝ်ႇၶႃႈလႃႇၶႃႈၼေႃႈ။ ဝၢႆးႁႂ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပႃးထီႉၵဝ်ႈၶႃႈၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းထႆးႁဝ်းၶႃႈ ႁၼ်မႃး ၽေးသၽႃႇဝ ၽေးသၽႃႇဝ လွင်ႈၽႃႉလႅင်ႉၶႃႈၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၼႆႉၵေႃႈ ပိူၼ်ႈၵေႃႈမိူဝ်းႁဵတ်းပၼ် ဢၢင်ႇၼမ်ႉ ႁႂ်ႈၵဵပ်းၼမ်ႉၽူၼ်ဝႆႉၶႃႈၼေႃႈ။ ပေႃးၶဝ်ႈႁိုဝ်ၶဝ်ႈၽူၼ် ယဝ်ႉၵေႃႈမိူဝ်းၽုၵ်ႇတူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇ ၼႂ်းမိူင်းၽၢၵ်ႈဢီႇသၢၼ်ၼႆႉ ၶဵဝ်သဢုမ်ႇၶိုၼ်းၼႆၶႃႈၼေႃႈ။ ႁဵတ်းႁႂ်ႈၽူၼ်ၾႃႉဢႃႇၵၢတ်ႇလီမႃးၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်သႃႇသၼႃႇၼႆႉၵေႃႈ ၵဵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈထွတ်ႈၸဝ်ႈမျၢတ်ႈၶဝ် ၸဝ်ႈလူင်ပူႇမၼ်ႉၶဝ် လူင်တႃႇၽြႃးမႁႃႇပေႃးၶဝ် ပိူၼ်ႈပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပိူၼ်ႈၼင်ႈၵျၢင်ႉၵမ်သိၼ် သမႃႇထိ ၵမ်ႇမထၢၼ်းတြႃးၶႃႈၼေႃႈ။ ၸိူင်ႉၼႆၼႆၵေႃႈ မၼ်းႁဵတ်းႁႂ်ႈၽီလီၽီမျၢတ်ႈမႃးပႂ်ႉပၼ်ပႃးၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵမ်ႇၽႃႇႁဝ်းၶႃႈ လႆႈယူႇၵတ်းယူႇယဵၼ်ၵႂႃႇၶႃႈၼေႃႈ။ ထၢင်ႇၸိူဝ်ႉဝႃႈ ၵူၼ်းႁဝ်းၶႃႈ မၼ်းႁၢႆႉ မၼ်းမိူၵ်ႈ မၼ်းတိူင်းၼႃႇ ဢလႃးၵဝ်တိုၵ်းမႆႈ မႆႈတိုၵ်းၵဝ် ၵူၼ်းဢမ်ႇမီးသိၼ်မီးထမ်းမႃး သိၼ်ႁႃႈသဵၼ်ႈၼႆႉၵေႃႈ ၽိတ်းမႅၼ်ႈႁေမူတ်း ပေႃးၼႆၸိုင် ထမ်ႇမၸၢတ်ႈၵေႃႈ တေလူင်းထူတ်ႈႁဝ်းၶႃႈၼေႃႈ။ ၾႃႉၽူၼ်ဢမ်ႇတၼ်း လႅင်ႉၵေႃႈလႅင်ႉ ၼမ်ႉဢမ်ႇတၼ်း ထူမ်ႈၵေႃႈထူမ်ႈ လိၼ်ဢမ်ႇတၼ်း လႆၵေႃႈလႆ ထလူမ်ႇသႂ်ႇႁိူၼ်း ႁဵတ်းႁႂ်ႈၵူၼ်းပေႃးတၢႆၼႆႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵေႃႈ လေႃးၽ တေႃးသ မေႃးႁ မၼ်းႁႅင်းယႂ်ႇမႃး ၵူႈမိူဝ်ႈၵူႈဝၼ်း သိၼ်ႁႃႈသဵၼ်ႈၵေႃႈ ဢမ်ႇၶႂ်ႈၵမ်မၼ်ႈပၼ်ၵႅၼ်ႇလႆႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၸင်ႇၵွႆႈၺႃး ၽေးသၽႃႇဝၼႆၶႃႈ။ ဢၼ်ႁဝ်းၶႃႈပေႃးတေဢမ်ႇၺႃးၼႆၵေႃႈ လူဝ်ႇဢွၼ်ၵၼ်ၶတ်းၸႂ်ႁဵတ်းတၢင်းလီၵုသူဝ်ႇ လူႇလူႇတၢၼ်းတၢၼ်း ၵမ်သိၼ်သီႇလ ၼင်ႈသမႃႇထိ ၾင်းထမ်းၶႃႈၼေႃႈ ၼင်ႈၽႃႇဝၼႃႇ သမထ ဝိပသ်သၼႃႇ ၵမ်ႇမထၢၼ်းတြႃး ၵႂႃႇလီလီငၢမ်းငၢမ်းသေၼႆ ႁဝ်းၶႃႈတေလႆႈလွတ်ႈပဵၼ် ဢပႄႇသီႇပႃး ၵပ်းသၢမ်ပႃးၶႃႈၼေႃႈ။ ၽေးလူင်သၢမ်ပႃး ယၢၼ်ႇသူႇဢပႃး ဝိပတ်ႉတိတြႃးသီႇပႃး ဝိပသ်သၼႃႇတြႃးႁႃႈပႃး တၢမ်ႇ 10 ပႃး ဢုပၢတ်ႈ 16 ၽေးမူၵ်း 25 ၵျၢမ်ႇမႃႇၸႃႉ 32 ဢၼႃႇယေႃးၵႃႇ 96 တေဢမ်ႇမႃးတူၵ်းထိုင်ႁၢင်ႈထိုင်တူဝ်ထိုင်ၶိင်းႁဝ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။